မႂ်ႇသုင်ၶႃႈ မႃးႁူပ်ႉထူပ်းၺႃးၶႃႈ ၼွင်ႉလမ်ထႅင်ႈယဝ်ႉၶႃႈၼေႃႈ။ ၸွင်ႇယူႇလီၵိၼ်ဝၢၼ်ၵၼ်ၶႃႈၼႄႇ။ ၶႃႈတႄႉ ယူႇလီၵိၼ်ဝၢၼ်ယူႇၶႃႈ။ Hello guys, nice to see you again. I hope you are doing amazing. Long time no see. Today we are going to learn about how to say I love you in English. Because it's nearly the Valentine Days, I think you guys should know how to say I love you or you love someone or someone means something to you. ဢေႃႈၶႃႈ မိူဝ်ႈၼႆႉ ႁဝ်းၶႃႈတေမႃးႁဵၼ်းႁူႉလွင်ႈ တေဝႃႈ วิธีบอกว่าฉันรักคุณ ၼႆၶႃႈၼေႃႈ။ ၵေႃႈမိူၼ်ၸိူင်ႉၼင်ႇဝႃႈ ၵေႃႉတီႈႁဝ်းႁၵ်ႉ ၼၼ်ႉၵေႃႈ ၵေႃႉတီႈႁဝ်းလၵ်ႉႁၵ်ႉၼႆၼႆႉ ႁဝ်းတေလၢတ်ႈႁႂ်ႈၸိူင်ႉႁိုဝ် ႁႂ်ႈပိူၼ်ႈႁူႉဝႃႈ ႁဝ်းဢႃႈ ႁၵ်ႉပိူၼ်ႈ ဢမ်ႇၼၼ်ၵေႃႈ ႁဝ်းၵျိူၵ်ႈပိူၼ်ႈ ၵေႃႉၼၼ်ႉမီးၶႂၢမ်းမၢႆသမ်လပ်းႁဝ်းၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ဢွၼ်တၢင်းသုတ်း တီႈႁဝ်းၶႃႈတေၵႂႃႇႁဵၼ်းႁူႉၸွမ်းၵၼ်ၼႆၵေႃႈ သင်ၸိူဝ်ႉဝႃႈ ၶလိပ်ႉၼႆႉ မီးၽွၼ်းလီၼႆ တွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆၵေႃႈ ၶႅၼ်းတေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈသေၵမ်းၶႃႈၼေႃႈ။ သင်ၸိူဝ်ႉဝႃႈ မီးတီႈၽိတ်းတီႈပိူင်ႈ တီႈႁိုင်တီႈၵိူင်းၼႆၵေႃႈ ၶႃႈယွၼ်းၼွမ်းယႂ်ႇယႂ်ႇၼမ်ၼမ်ၶႃႈ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၽွင်ႈၼႆ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းၶႃႈ ဝႃႈမၼ်းမီးၸိူင်ႉႁိုဝ်လၢႆလၢႆၼႆၶႃႈ။ ႁဝ်းၵေႃႈႁဵတ်းတူဝ်ယၢင်ႇမႃးယဝ်ႉၶႃႈၼေႃႈ။ ၵေႃႈႁဝ်းၶႃႈၵေႃႈၸႂ်ႉတိုဝ်းလႆႈၶႃႈၼေႃႈ ဝႃႈဝႃႇလႅၼ်ႇထၢႆးၼႆ ႁဝ်းၶႃႈတေၵႂႃႇလၢတ်ႈၼႄၽႂ်ၼႆၶႃႈၼႃႇ။ ပေႃးၵေႃႉတီႈမီးၵေႃႉႁၵ်ႉၼႆၶႃႈၼေႃႈ။ I have something to tell you ၼႆၶႃႈၼေႃႈ။ I have something to tell you ၵေႃႈ ฉันมีอะไรจะบอกคุณนะ ႁဝ်းမီးမၢင်ၸိူဝ်းမၢင်မဵဝ်း တေလၢတ်ႈၼႄသူၼႆၶႃႈၼေႃႈ။ ဢေႃႈၶႃႈ The more I get to know you, the more I love you ၼႆၶႃႈၼေႃႈ။ The more I get to know you, the more I love you ၼႆၵေႃႈ ยิ่งรู้จักยิ่งรักคุณ ၼႆၶႃႈၼေႃႈ။ ငၢႆႈငၢႆႈၵူၺ်းၶႃႈ။ ၵႂၢမ်းထႆးတႄႉၵေႃႈ ၵႂၢမ်းတႆးၵေႃႈဝႃႈ ယိင်ႈႁဝ်းႁူႉၸၵ်းသူၵေႃႈ ႁဝ်းယိင်ႈႁၵ်ႉသူ ၼႆၶႃႈၼေႃႈ။ ဢေႃႈၶႃႈ I love you more than you will ever know. I love you more than you ever know ၵေႃႈ ฉันรักคุณมากกว่าที่คุณจะรับรู้ได้ ၼႆၶႃႈၼႃႇ။ ဢေႃႈၶႃႈ I love you more than you will ever know ၼႆၵေႃႈ ၸႂ်ႉလႆႈၶႃႈ။ ငၢႆႈငၢႆႈၵူၺ်းၶႃႈၼေႃႈ။ ဢေႃႈၶႃႈ I'm a better person when I am with you. I'm a better person when I am with you ၼႆၵေႃႈ ฉันเป็นคนที่ดีมากกว่าเดิมเวลาที่ฉันอยู่กับคุณ ၼႆၶႃႈၼေႃႈ။ ဢေႃႈၶႃႈ ၵေႃႈပဵၼ် ပိူၼ်ႈႁွင်ႉၸိူင်ႉႁိုဝ်ၶႃႈလႃႇ ၵေႃႈၶႂ်ႈဢွႆႇဢိတ်းဢိတ်း ဝၢၼ်ဢိတ်းဢိတ်း ၼႆၶႃႈၼေႃႈ။ ၵေႃႈယွတ်ႇၵႂႃႇဢိတ်းဢိတ်း ၼၼ်ႉၶႃႈၼႃႇၼေႃႈ။ You are so cute when you smile. You are so cute when you smile ၼႆၵေႃႈ คุณน่ารักมากเวลาที่คุณยิ้ม ၼႆၶႃႈၼႃႇ။ ဢမ်ႇဝႃႈမႄႈယိင်း ဢမ်ႇဝႃႈၵူၼ်းၸၢႆးၵေႃႈ ဢဝ်ၵႂႃႇၸႂ်ႉတိုဝ်းၸွမ်းၵၼ်လႆႈၶႃႈ။ I love every little thing about you. I love every little things about you ၼႆၵေႃႈ ฉันรักทุกสิ่งเล็กๆน้อยๆที่เกี่ยวกับคุณ ၼႆၶႃႈၼေႃႈ။ I love every little things about you. ဢေႃႈၶႃႈ I hope you know how much you mean to me. I hope you know how much you mean to me ၼႆၵေႃႈ ฉันหวังว่าคุณจะรู้ว่าคุณมีความหมายกับฉันมากแค่ไหน ၼႆၶႃႈၼေႃႈ။ ၵႂၢမ်းတႆးၵေႃႈပွင်ႇဝႃႈ ႁဝ်းဝူၼ်ႉဝႃႈသူတေႁူႉဝႃႈသူဝႃႈမီးၵႃႈၶၼ်တွၼ်ႈတႃႇႁဝ်းမွၵ်ႈၵႃႈႁိုဝ် ၼႆၶႃႈၼေႃႈ။ Just want to say thank you for being you. Just want to say thank you for being you ၼႆၵေႃႈ แค่อยากบอกว่าขอบคุณที่เป็นคุณ ၼႆၶႃႈၼေႃႈ။ ขอบคุณที่เป็นคุณ for being you ၵေႃႈပဵၼ်တူဝ်ၶွင်တူဝ်ၶဝ်ၼႆၼေႃႈ ၼႆၶႃႈၼေႃႈ။ ဢမ်ႇသေသႅင်ႇ ၼၼ်ႉ ၵႅင်ႈႁဵတ်းဝႃႈလီႁႃႉ ဢမ်ႇလီ ၸိူင်ႉၼႆၶႃႈၼေႃႈ။ ပဵၼ်တူဝ်ၶွင်တူဝ်ႁဝ်း မိူဝ်ႈႁဝ်းယူႇၸွမ်းၶဝ်ၼႆၶႃႈၼေႃႈ။ ႁဝ်းဢမ်ႇသေသႅင်ႇၼႆၶႃႈၼႃႇ။ ဢေႃႈၶႃႈ Smiling so much today, just thinking of you. Smiling so much today, just thinking of you ၵေႃႈ ยิ้มมากวันนี้แค่คิดถึงคุณ ก็มันจะแบบคล้ายๆแบบว่าวันนี้มีความสุขมาก คือทุกๆครั้งที่คิดถึง นึกถึงคุณก็ยิ้มอยู่ตลอดเวลา ၼႆၶႃႈၼေႃႈ။ ยิ้มมีความสุข ၼႆၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ I'm so glad you are in my life. I'm so glad you are in my life. ၼႆၶႃႈၼေႃႈ။ ฉันดีใจที่มีคุณอยู่ในชีวิต ၼႆၶႃႈၼေႃႈ။ ႁဝ်းယိၼ်းၸူမ်း တီႈႁဝ်းမီးသူယူႇၼႂ်းၸၢတ်ႈပၢၼ်ၶွင်ႁဝ်း ၼႆၶႃႈၼေႃႈ။ You are so amazing. You are so amazing. คุณน่าทึ่งมาก ၵေႃႈၶိုဝ်း ၵႂၢမ်းတႆးတႄႉ ၶႃႈဢမ်ႇႁူႉဝႃႈ တေပွင်ႇဝႃႈသင်ၶႃႈၼႃႇ။ ၵေႃႈမၢႆထိုင်ဝႃႈ ၶဝ်မီးဢီႈသင် တီႈႁဵတ်းႁႂ်ႈႁဝ်း လိုင်းလုတ်ႇၸႂ်ယူႇ တလွတ်ႇဝေးလႃး ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၵဵဝ်ႇၶဝ် แบบ ဢီႈသင်ၵေႃႈယဝ်ႉ တီႈ แบบ ၼႂ်းတူဝ်ၶွင်ၶဝ် မၼ်း แบบ amazing แบบ สุดยอด လူၺ်ႈ တီႈႁဵတ်းႁႂ်ႈႁဝ်း ၼႃႈၶူၼ်ႉႁႃ ၼႆၶႃႈၼေႃႈ။ ဢေႃႈၶႃႈ။ You mean so much to me. You mean so much to me ၼႆၵေႃႈ คุณมีความหมายมากสำหรับฉัน ၼႆၶႃႈၼေႃႈ။ ဢမ်ႇဝႃႈမႄႈယိင်း ဢမ်ႇဝႃႈၵူၼ်းၸၢႆးၶႃႈၼႃႇ ႁဝ်းၶႃႈ သႃမၢတ်ႈဢဝ်ၵႂႃႇၸႂ်ႉတိုဝ်းလႆႈၶႃႈ လွင်ႈၼႆႉ။ ၵေႃႈ ၵူၼ်းတီႈမီးတၢင်းႁၵ်ႉ ၼႆၶႃႈၼေႃႈ ၵေႃႈ ၵႂႃႇလၢတ်ႈၼႄ ၵေႃႉတီႈႁဝ်းႁၵ်ႉ ၵေႃႉတီႈႁဝ်းၵျိူၵ်ႈ ဢမ်ႇၼၼ်ၵေႃႈ ၵေႃႉတီႈႁဝ်းလၵ်ႉႁၵ်ႉလႆႈၶႃႈ ၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵူၼ်းတီႈမီး ၵေႃႈဝႃႈပဵၼ်ဝႃႇလႅၼ်ႇထၢႆး ၸၼ်ဝႃႇလႅၼ်ႇထၢႆးမႃးယဝ်ႉၼႆ ဢမ်ႇဝႃႈဝၼ်းလႂ်လႂ် ၵေႃႈမီးၵႃႈၶၼ်မိူၼ်ၵၼ် ၼႆၶႃႈၼေႃႈ။ ၵေႃႈဝႃႈ ႁဝ်းတေမွၵ်ႇႁၵ်ႉၽႂ်သေၵေႃႉၵေႃႉၼႆ ယႃႇပေပႂ်ႉဝႃႈ ၶႄႈဝႃႈပဵၼ်ဝၼ်းဝႃႇလႅၼ်ႇထၢႆးလႄႈ ႁဝ်းထိုင်တေမွၵ်ႇ ႁဝ်းထိုင်တေလၢတ်ႈဝႃႈ ႁဝ်းႁၵ်ႉၶဝ်ၼႆ ႁဝ်းသႃမၢတ်ႈလၢတ်ႈလႆႈၵူႈဝၼ်းၶႃႈ။ ၵူႈဝၼ်းတီႈႁဝ်းတိုၼ်ႇမႃး ပေႃးၵေႃႉတီႈႁဝ်းမီးၵေႃႉႁၵ်ႉၼႆၵေႃႈ ၵၢင်ၼႂ်မႃး ႁဝ်းၵေႃႈ Good morning, I love you, you mean so much to me today, thank you for being here, thank you for being in my life ၼႆၶႃႈၼေႃႈ။ ၵေႃႈႁဝ်းၶႃႈတေဝႃႈၸိူင်ႉၼၼ် ၼႆၶႃႈၼႃႇ။ ၵေႃႈလၢတ်ႈႁၵ်ႉလႆႈၵူႈဝၼ်းၶႃႈ။ ဢမ်ႇၸႂ်ႈဝႃႈဝၼ်းလႂ်တီႈပဵၼ်ဝၼ်းသမ်ၶၼ် ဢမ်ႇၼၼ်ၵေႃႈ ၵူႈဝၼ်း ဝၼ်းတီႈႁဝ်းယူႇၸွမ်းၵၼ် မၼ်းၵေႃႈပဵၼ်ဝၼ်းသမ်ၶၼ်ၵူႈဝၼ်း ၵူႈၵေႃႉ တွၼ်ႈတႃႇၵူႈၵေႃႉ ၼႆၶႃႈၼေႃႈ။ ၵေႃႈၵူၼ်းၵေႃႉတီႈႁဝ်းလႆႈယူႇ ႁဝ်းလႆႈယိၼ်းဝႃႈ ပိူၼ်ႈမႃးလၢတ်ႈၼႄဝႃႈ ပိူၼ်ႈႁၵ်ႉႁဝ်းၼႆၵေႃႈ ႁဝ်းၵေႃႈယိၼ်းၸူမ်းၼႆ ႁဝ်းၵေႃႈတေလႆႈလၢတ်ႈပိူၼ်ႈၶိုၼ်းဝႃႈ ႁဝ်းၵေႃႈႁၵ်ႉသူမိူၼ်ၵၼ် I love you too, I love you so much, thank you, thank you for being here, thank you for always loving me ၼႆၶႃႈၼေႃႈ။ ၵေႃႈႁဝ်းၶႃႈၵေႃႈပဵၼ်ၸိူင်ႉၼႆၶႃႈၼႃႇ။ ဢေႃႈၶႃႈ သင်ၸိူဝ်ႉဝႃႈ ၶလိပ်ႉၼႆႉ မီးတီႈၽိတ်းတီႈပိူင်ႈ တီႈႁိူင်းတီႈၵိူင်းၵႂႃႇၼႆၵေႃႈ ပွႆႇဝၢင်းၶႂၢင်းပၼ်ၶႃႈသေၵမ်းၶႃႈၼေႃႈ။ ၵေႃႈဝႃႈ ၶႃႈႁဝ်းၵေႃႈ တၢင်းႁူႉၵေႃႈဢမ်ႇတတ်း တၢင်းလၢတ်ႈၵေႃႈဢမ်ႇၵျၢင်ႉၼႆ ၵူၺ်းၵႃႈ သမ်ႉမီးတၢင်းသူင်ဝႃႇသၼႃႇ တီႈတေၶႂ်ႈမႃးႁဵၼ်းႁူႉ ယဝ်ႉၵေႃႈ သွၼ်ၸွမ်း ၵႂႃႇၸွမ်းၵၼ် တင်းပီႈၼွင်ႉတႆးႁဝ်းၶဝ်ၵူႈၵေႃႉၼႆၵေႃႈ ဝၢင်းၶႂၢင်းပၼ်ၶႃႈ။ ၵူၺ်းၵႃႈဝႃႈ ၶႃႈႁဝ်းၵေႃႈ ယိၼ်းၸူမ်းတီႈၵူႈၵေႃႉ တီႈၸွႆႈ သပ်ႉသၶရၢႆႉ ပၼ်ၶျွင်ႈယူႇထုပ်ႉၶွင်ၶႃႈႁဝ်းၼႆၶႃႈၼေႃႈ၊ ပၼ်ႁႅင်းၸႂ်ၶႃႈႁဝ်းၼႆၶႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။ ယဝ်ႉၵေႃႈ I hope you have enjoyed this video, guys. Thank you for watching. I hope to see you again soon. See you next time. Bye bye. Happy Valentine Day.